ၽႂ်ၵဵပ်းငိုၼ်းဢမ်ႇယူႇ ႁႃငိုၼ်းလႆႈ ၵူၺ်းဢမ်ႇႁွမ်လႆႈ လႃႈပိၵ်ႉဝႆႉ ဢိုတ်းဝႆႉ သိုဝ်ႉထီႇထူဝ်းသျႄးဢမ်ႇတိူဝ်ႉ ၵႃႉဢမ်ႇဢွင်ႇ ၶၢႆဢမ်ႇမၢၼ် ႁဵတ်းၵၢၼ်ဢမ်ႇၶိုၼ်ႈယႂ်ႇ ထွမ်ႇတင်းၼႆႉၶႃႈ။ ဢႅပ်ႇငိုၼ်းတီႈလီ လူဝ်ႇမီးႁူၵ်းမဵဝ်းၶႃႈၼေႃႈ။ ၼႆႉဢႅပ်ႇငိုၼ်းပေႃႈသႃႇ။ ၼိုင်ႈ ဢႅပ်ႇငိုၼ်းလူဝ်ႇယၢဝ်းယၢဝ်းၶႃႈ။ မိူၼ်တူဝ်ၵူၼ်းႁဝ်း လူဝ်ႇၼွၼ်းယဵတ်ႇလႆႈတင်းတူဝ်လီလီၼႆၶႃႈ။ သွင် သိပ်းငိုၼ်းဢၼ်လဵဝ်ၼေႃႈ။ မိူၼ်ၸႂ်ၵူၼ်းႁဝ်းၶႃႈ လူဝ်ႇမေႃႁၵ်ႉလဵဝ်ၸႂ်လဵဝ် မၼ်ႈၵိုမ်းလီ။ သၢမ် မီးပဵၼ်ၶွင်ႉၶွင်ႉၼေႃႈ။ မီးပဵၼ်ၶွင်ႉၶွင်ႉ မိူၼ်ၶွင်ႉၼွၼ်းႁဝ်းၶႃႈ လူဝ်ႇပဵၼ်ၶွင်ႉၼွၼ်းၽႂ်ၶွင်ႉၼွၼ်းမၼ်းၼေႃႈ။ သီႇ ၶၢပ်ႈငိုၼ်းႁူဝ်ႁၢင်ၼႆႉၼေႃႈ ငိုၼ်းၼႆႉၶႃႈ ၶၢပ်ႈငိုၼ်းႁူဝ်ႁၢင် ႁႂ်ႈမၼ်းပဵၼ်ႁူဝ်ပဵၼ်ႁၢင်လီလီၼေႃႈ။ ၵေႃႈ ၼႃႇႁႃႉ ပေႃးၶၢပ်ႈငိုၼ်းႁူဝ်ႁၢင်ၼႆႉ မိူၼ်ၵူႇၼွၼ်းႁဝ်း မိူၼ်ၵူႇၼွၼ်းႁဝ်းၶႃႈၼႃႇ လူဝ်ႇမီးႁူဝ်ၼွၼ်းပၢႆတိၼ် တီႈၸႅင်ႈၸႅင်ႈလႅင်းလႅင်းၼႆၶႃႈ။ လႄႈၵေႃႈ သိုပ်ႇမႃး ဢၼ်ပဵၼ်ႁႃႈ ၶေႃႈမၢႆႁႃႈၼႆႉ တေပဵၼ် ဢၢင်းၸၢတ်ႈၶျၢမ်းသႃႇၼႆၶႃႈၼေႃႈ။ ဢၢင်းၸၢတ်ႈၶျၢမ်းသႃႇ ၼႃႇႁႃႉ ၼႆၶႃႈ။ ဢၢင်းၸၢတ်ႈၶျၢမ်းသႃႇ ၵေႃႈမိူၼ်ၾၼ်ႁူဝ်ၵူၼ်းႁဝ်းၶႃႈ လူဝ်ႇလႆႈမီးဝႆႉၼႂ်းဢႅပ်ႇငိုၼ်း ႁွင်ႉဝႃႈ ငိုၼ်းၾၼ်ထူင်ၼႆၶႃႈ။ ဢဝ်သႂ်ႇဝႆႉၼႂ်း ၼႆႉ ၵၢင်ၼႆႉ။ ႁူၵ်းမႃး သီဢႅပ်ႇငိုၼ်းလီ။ သီဢႅပ်ႇငိုၼ်းလီၼႆႉၵေႃႈ ပဵၼ်သီၶွင်ၽႂ်ၶွင်မၼ်းၶႃႈ။ မိူၼ်ႁိူၼ်းၵူၼ်းႁဝ်းၶႃႈၼေႃႈ တီႈလူဝ်ႇလႆႈတႃးသီႁၢင်ႈလီလီ ႁၢင်ႈလဝ်းလဝ်းၼႆၶႃႈ။ တီႈဝႃႈမႃးတင်းမူတ်းမူတ်းၼႆႉၼႆႉ တႃႇတေတဵမ်ထူၼ်ႈၼၼ်ႉ ႁဝ်းလူဝ်ႇတူၺ်းသၢမ်မဵဝ်းၶႃႈ။ သၢမ်မဵဝ်းၼၼ်ႉ မီးသင်လၢႆလၢႆၼႆ ၼိုင်ႈ လူဝ်ႇတူၺ်းပေႇတၢင်ႇႁႃႈထၢတ်ႈၶႃႈ။ ႁဝ်းတေလႆႈႁူႉဝႃႈ ၸႂ်ႉဢႅပ်ႇငိုၼ်းသီလႂ်တေလီ သိုဝ်ႉဢႅပ်ႇသူဝ်ဢႅပ်ႇငိုၼ်းႁဝ်း ဝၼ်းလႂ်ယၢမ်းလႂ်တေၶႅမ်ႉ။ သွင် တူၺ်းၵိင်ႇၵၢမ်ႇလီပွၵ်ႉထီႇ ႁဝ်းတေလႆႈႁူႉဝႃႈ ၼႂ်း 1 ပီ 12 လိူၼ်ၼႃႇ တေမီးၵိင်ႇၵၢမ်ႇလီ တိူဝ်ႉထီႇပွၵ်ႉထီႇ မိူဝ်ႈလိူၼ်လႂ်။ သၢမ် တူၺ်းဝၼ်းလီတႃႇတင်းပီ ႁဝ်းတေလႆႈႁူႉဝႃႈ ၼႂ်း 1 ပီ 12 လိူၼ်ၼႃႇ ဝၼ်းလႂ်တေပဵၼ်ဝၼ်းတီႈလီတွၼ်ႈတႃႇတူဝ်ႁဝ်းၶႃႈၼႆၼေႃႈ။ တွၼ်ႈပၼ်သတိၶႃႈ ပေႃႈသြႃႇ ဢမ်ႇလႆႈမီးဢႅပ်ႇသူဝ်ဢႅပ်ႇငိုၼ်းမႃးၶၢႆပၼ်သူၸဝ်ႈၶႃႈၼႃႇ။